မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 11 ပီ 2025 ပဵၼ်ဝၼ်းၸၼ်။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ဢီႇရၢၼ်း ႁၢင်ႈႁႅၼ်းတေႁဵတ်းႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးမႂ်ႇ ႁႂ်ႈမၼ်းတိူဝ်းၶိုၵ်ႉၶႅမ်ႉလိူဝ်သေၵဝ်ႇၼႆၶႃႈဢေႃႈ။ ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းတီႈသႅင်ႇမူၼ်ႈသိူဝ်း ႁူပ်ႉထူပ်းႁၼ်သၢဝ်ဢွၼ်ႇ ဢၼ်ဢႃႇယုဢမ်ႇတဵမ် 18 ၵေႃႈမီးၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းႁူဝ်ၼႆႉဢွၼ်တၢင်းၼႆၶႃႈၼေႃႈ။ ဢီႇရၢၼ်းၶႃႈၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တေသၢင်ႈႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးမႂ်ႇ ႁႂ်ႈမၼ်းပေႃးလီလိူဝ်သေဢွၼ် တွၼ်းလိူဝ်သေၵဝ်ႇထႅင်ႈၼႆၶႃႈဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 11 ပီ 2025 ၼႆႉၶႃႈ ယူႇတီႈၸွမ်ၸိုင်ႈဢီႇရၢၼ်းၶႃႈၼေႃႈ ၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဢီႇရၢၼ်းၼၼ်ႉ တေသၢင်ႈႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးမႂ်ႇထႅင်ႈ ဝၢႆးလင်သေ လႆႈႁပ်ႉလွင်ႈဢၼ်တီႈမၼ်းၵွႆၵႂႃႇ ႁူင်းၵၢၼ်ႁူင်းငၢၼ်းၶဝ် ယၢမ်းမၢၵ်ႇဝႃႈ သင်ဝႃႈႁဵတ်းၼႆၼေႃႈ မိူဝ်ႈဢိတ်ႇသရေးလႄႈတင်းဢမေႇရိၵၢၼ်ႇ မႃးပွႆႇသႂ်ႇမိူဝ်ႈပူၼ်ႉမႃးၼၼ်ႉၼႆၶႃႈ။ မိူဝ်ႈလဵဝ်ၶဝ်ၼႆႉၵေႃႈ ဝူၼ်ႉၶူင်သၢင်ႈသေၵေႃႈ တေၵေႃႇသၢင်ႈၶိုၼ်ႈမႃးမႂ်ႇ ႁႂ်ႈမၼ်းတိူဝ်းၵႅၼ်ႇၶႅင်လိူဝ်သေၵဝ်ႇဝႃႈၼႆၶႃႈ။ ၶေႃႈၵႂၢမ်းလၢတ်ႈၶွင်ၸွမ်ၸိုင်ႈၼၼ်ႉ လၢတ်ႈဝႃႈ လွင်ႈဢၼ်တေမႃးပွႆႇမၢၵ်ႇႁဵတ်းႁၢႆႉပႅတ်ႈ ဢၼ်ပဵၼ်ႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးၶွင်ဢီႇရၢၼ်းၼၼ်ႉ မၼ်းတေႁဵတ်းႁႂ်ႈဢီႇရၢၼ်းထွႆလင်ၵႂႃႇ ဢမ်ႇၸႂ်ႈၼႆၼၼ်ႉၶႃႈၼေႃႈ။ မၼ်းတေဢမ်ႇႁဵတ်းႁႂ်ႈဢီႇရၢၼ်းၼၼ်ႉထွႆလင်ၵႂႃႇၼႆၶႃႈ။ မိူဝ်ႈလဵဝ်ဢီႇရၢၼ်းၼႆႉၵေႃႈ မီးဝႆႉၾၢႆႇၶူၼ်ႉၶႂႃႉ ဢၼ်လူင်ႉလႅၼ်ႇၵဵဝ်ႇၵပ်းလူၺ်ႈလွင်ႈၼိဝ်းၶလီးယႃးၼႆႉယူႇ ႁဵတ်းၸိူင်ႉၼႆၶႃႈဢေႃႈ။ ၶေႃႈၵႂၢမ်းလၢတ်ႈၶွင်ၸွမ်ၸိုင်ႈၼႂ်းပွၵ်ႈၵမ်းၼႆႉၶႃႈၼေႃႈ ၵေႃႈႁဵတ်းႁႂ်ႈၵူၼ်းတင်းၼမ်တင်းလၢႆပိူၼ်ႈၼႆႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်းယူႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးၼၼ်ႉၵေႃႈ တၢင်းၾၢႆႇဢိတ်ႇသရေးၶႃႈၼေႃႈ ၵေႃႈလႆႈပွႆႇမၢၵ်ႇ ပိုတ်ႇတိုၵ်းသႂ်ႇဢီႇရၢၼ်း ပွၵ်ႈၵမ်းယႂ်ႇ ဢၼ်တီႈဢမ်ႇယၢမ်ႈၵိူတ်ႇၶိုၼ်ႈပဵၼ်မီးမႃးသေပွၵ်ႈ မိူဝ်ႈၽွင်းလိူၼ်ထူၼ်ႈ 6 တီႈပူၼ်ႉမႃးၼၼ်ႉၼႆၶႃႈ။ မိူဝ်ႈၼၼ်ႉၵေႃႈ ပဵၼ်ၶၢဝ်ႇငၢဝ်းလိုဝ်းလင်လူင်ၵႂႃႇ လွင်ႈဝႃႈ ပၢင်တိုၵ်း 12 ဝၼ်း ႁဵတ်းၼႆဢေႃႈ။ ၾၢႆႇတၢင်းဢိတ်ႇသရေးၶဝ်ၼႆႉၵေႃႈ လႆႈပိုတ်ႇတိုၵ်းသႂ်ႇႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးလႄႈ တပ်ႉပၢင်သဝ်းသိုၵ်း ႁူမ်ႈပႃးထိုင်ပိုၼ်ႉတီႈၵူၼ်းယူႇ ပေႃးယဝ်ႉၵေႃႈ တေလႆႈဝႃႈ ႁဵတ်းႁၢႆႉပႅတ်ႈ ဢၼ်ပဵၼ်ၽူႈၶူၼ်ႉၶႂႃႉ လွင်ႈၼိဝ်းၶလီးယႃးၸၼ်ႉသုင်ၶွင်ဢီႇရၢၼ်း ပဵၼ်လၢႆလၢႆၵေႃႉ ဝႃႈႁဵတ်းၸိူင်ႉၼႆၶႃႈ။ တၢင်းၾၢႆႇဢီႇရၢၼ်းၼႆႉၵေႃႈ လႆႈတွပ်ႇတႅၼ်းၶိုၼ်း လူၺ်ႈၵၢၼ်ပွႆႇမၢၵ်ႇသႂ်ႇ လၢႆမိူင်းၶွင်ဢိတ်ႇသရေးၼႆႉၶႃႈ။ ၶၢဝ်းယၢမ်းသိုပ်ႇမႃးၼႆႉ တၢင်းၾၢႆႇဢမေႇရိၵၢၼ်ႇၼႆႉၵေႃႈ လႆႈသူင်ႇႁိူဝ်းမိၼ်တိုၵ်းမႃးတီႈမိူင်းဢီႇရၢၼ်း ႁႅဝ်ၵေႃႈ ပွႆႇမၢၵ်ႇႁဵတ်းၼႆၶႃႈၼႃႇ။ မိူဝ်ႈၼၼ်ႉၵေႃႈ ႁဵတ်းႁၢႆႉပိုၼ်ႉတီႈႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးၶွင်ဢီႇရၢၼ်းၵႂႃႇ တေလႆႈဝႃႈ ႁူင်းၵၢၼ်ႁူင်းငၢၼ်းတႂ်ႈလိၼ်ၶႃႈၼေႃႈ ၶွင်ဢီႇရၢၼ်းၵႂႃႇ သၢမ်တီႈ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၸွမ်ၸိုင်ႈဢမေႇရိၵႃးၼႆႉၵေႃႈ ယိုၼ်ယၼ်တႃႇသေႇဝႃႈ လွင်ႈတီႈဢၼ်ဢမေႇရိၵၢၼ်ႇသူင်ႇႁိူဝ်းမိၼ်တိုၵ်းၵႂႃႇပွႆႇမၢၵ်ႇၼၼ်ႉ လႆႈႁဵတ်းႁၢႆႉပႅတ်ႈ ႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးၶွင်ဢီႇရၢၼ်းယဝ်ႉ ႁဵတ်းၸိူင်ႉၼႆၼႆႉၶႃႈ။ တၢင်းၾၢႆႇမိူင်းဢူဝ်းမၢၼ်းၼႆႉၶႃႈၼေႃႈ ဢၼ်ၼႆႉၵေႃႈ တေလႆႈဝႃႈယူႇၼႂ်းၵႄႈၵၢင်သေၵေႃႈ ၶပ်းၶိုင်ပၼ် ႁႂ်ႈဢီႇရၢၼ်းလႄႈတင်းဢမေႇရိၵၢၼ်ႇၶႃႈ ဢုပ်ႇဢူဝ်းၵၼ်မႃးၶႃႈၼေႃႈ ႁႂ်ႈတင်းသွင်ၾၢႆႇသွင်မိူင်းၼႆႉ ဢုပ်ႇဢူဝ်းၵၼ် မီးလွင်ႈၶွင်ႉၶမ်ၵၼ် သင်သင်ၸိူင်ႉႁိုဝ်ၵေႃႈ ႁႂ်ႈႁႃလၢႆးတၢင်း ႁႅဝ်ၵေႃႈ ၵႄႈလိတ်ႈၵၼ် လူၺ်ႈၵၢၼ်ဢုပ်ႇဢူဝ်းၵၼ် ႁဵတ်းၸိူင်ႉၼႆၶႃႈဢေႃႈ။ ဢူဝ်းမၢၼ်းၼၼ်ႉၵေႃႈ တေလႆႈဝႃႈပဵၼ်ၸဝ်ႈတႃႇၼ ၸတ်းႁဵတ်းပၢင်ဢုပ်ႇဢူဝ်းၵၼ် ဝူင်ႈၵၢင်ဢမေႇရိၵၢၼ်ႇ လႄႈတင်းဢီႇရၢၼ်းၼႆႉ ႁႃႈပွၵ်ႈယဝ်ႉ ၼႂ်းပီၼႆႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ဢွၼ်တၢင်းတီႈတေထိုင်ပၢင်ဢုပ်ႇဢူဝ်း ပွၵ်ႈၵမ်းထီႉႁူၵ်း ထႅင်ႈ 3 ဝၼ်းၵူၺ်းၼႆ တၢင်းဢိတ်ႇသရေးၼႆႉၵေႃႈ လႆႈပွႆႇမၢၵ်ႇပိုတ်ႇတိုၵ်းသႂ်ႇ ႁူင်းၵၢၼ်ႁူင်းငၢၼ်းၼိဝ်းၶလီးယႃးၶွင်ဢီႇရၢၼ်းၶႃႈ ႁဵတ်းႁႂ်ႈလွင်ႈဢုပ်ႇဢူဝ်း ပွၵ်ႈၵမ်းထီႉႁူၵ်းၼႆႉၵေႃႈ ဢမ်ႇလႆႈၵိူတ်ႇၶိုၼ်ႈပဵၼ်မႃး ႁဵတ်းၸိူင်ႉၼႆဢေႃႈ။ ဝၢႆးလင်ၼၼ်ႉယဝ်ႉၼႆ ယူႇတီႈၸၢတ်ႈၸိုင်ႈလုမ်ႈၾႃႉၶဝ်ၼႆႉၵေႃႈ ၶိုၼ်းၶွမ်ႈသပိတ်ႉၼၼ်ႉၼႃႇၼေႃႈ ၶိုၼ်းၶွမ်ႈသပိတ်ႉတေႃႇဢီႇရၢၼ်း လူၺ်ႈလၢတ်ႈဝႃႈ ဢီႇရၢၼ်းၼႆႉ ဢမ်ႇတိုၵ်းၵမ်ႁဵတ်းၸွမ်းၼင်ႇၶေႃႈတူၵ်းလူင်းၼိဝ်းၶလီးယႃး မိူဝ်ႈပီ 2558 ဝႃႈၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ ဢွၵ်ႇဝႆႉၼႆၼေႃႈ။ ၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇၶႃႈၼႃႇ ငဝ်းလၢႆးတေပဵၼ်ၸိူင်ႉႁိုဝ်ၸိူင်ႉႁႃမႃး ထွတ်ႈထႅင်ႈၼႆၶႃႈၼေႃႈ။ ႁႄႉလႄႈ လွင်ႈၶၼ်ၶမ်းၸိူဝ်းၼႆႉ မၼ်းတေၶိုၼ်ႈတေလူင်းႁႃႉၼႆၵေႃႈ ႁဝ်းၶႃႈပီႈၼွင်ႉ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈၼႃႇ ပီႈၼွင်ႉႁဝ်းၶႃႈ။ ႁဵတ်းသင်လႄႈဝႃႈၼၼ်ၼႆ ပေႃးဝႃႈႁဝ်းၶႃႈမႃးတူၺ်းလၢႆလၢႆမိူင်းၶႃႈၼေႃႈ တၢင်းမိူင်းဝၼ်းတူၵ်း ဝႃႈမိူင်းဢမေႇရိၵႃး ဝႃႈၸိူင်ႉၼႆ ပိူၼ်ႈၵေႃႈဢမ်ႇၶႂ်ႈႁႂ်ႈဢီႇရၢၼ်းၼႆႉႁဵတ်း ႁူင်းၵၢၼ်ၼိဝ်းၶလီးယႃး ဝႃႈၸိူင်ႉၼႆ ႁဵတ်းၼႆၼၼ်ႉၼႃႇၼေႃႈ။ ၶႃႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇထႅင်ႈႁူဝ်ၼိုင်ႈ။ ဢၼ်ၼႆႉတႄႉၵေႃႈ ပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈလႅၼ်လိၼ် တီႈၵဵင်းႁၢႆးၼႆၶႃႈဢေႃႈ။ ၼႆႉၵေႃႈ ၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်း သႅင်ႇမူၼ်ႈသိူဝ်း ႁူပ်ႉထူပ်းႁၼ် သၢဝ်ဢွၼ်ႇ တေလႆႈဝႃႈ ဢႃႇယုပႆႇတဵမ် 18 ၵေႃႈမီး ဝႃႈၸိူင်ႉၼႆၶႃႈ ပီႈၼွင်ႉႁဝ်း။ မိူဝ်ႈဝၼ်းထီႉ 30 လိူၼ်ထူၼ်ႈထီႉ 10 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉ 10:25 ၼၼ်ႉၶႃႈ ၽူႈၵွၼ်းၸႄႈတွၼ်ႈၵဵင်းႁၢႆးၼႆႉၵေႃႈ လႆႈဢွၵ်ႇၶေႃႈသင်ႇ ႁႂ်ႈၽူႈမီးပုၼ်ႈၽွၼ်းၶဝ် လၢႆပႃႈလၢႆၾၢႆႇ ၵူတ်ႇထတ်းလွင်ႈမၼ်ႈၵိုမ်းၼိမ်သဝ်း ၼႂ်းပိုၼ်ႉတီႈၼႆႉၶႃႈဢေႃႈ။ ပေႃးယဝ်ႉၵေႃႈ လႆႈၶဝ်ႈၵႂႃႇၵူတ်ႇထတ်း သႅင်ႇမူၼ်ႈသိူဝ်းတီႈၼိုင်ႈ ႁဵတ်းၼႆၼႃႇ။ ဝၢႆးလင်သေ လႆႈသိုပ်ႇႁူႉမႃးဝႃႈ မီးသႅင်ႇမူၼ်ႈသိူဝ်း ၶႃႇရႃႇဢူဝ်ႇၵေႇ ၼႂ်းပိုၼ်ႉတီႈပႃႇလႅတ်ႇၶႃႈၼေႃႈ ၸႄႈဝဵင်းပႃႇလႅတ်ႇ ၸႂ်ႈၶႃႈ ၸႄႈဝဵင်းပႃႇလႅတ်ႇၼႆႉၶႃႈ မီးလွင်ႈႁဵတ်းတၢင်းသၢင်ႈ မိူၼ်ၸိူင်ႉၼင်ႇဝႃႈ ပိုတ်ႇလူၺ်ႈတီႈဢမ်ႇလႆႈယွၼ်းၶႂၢင်ႉ ပေႃးယဝ်ႉၵေႃႈ ပိုတ်ႇပူၼ်ႉၶိင်ႇၶၢဝ်းယၢမ်းမၼ်း မီးလွင်ႈၶၢႆၼမ်ႉမဝ်း ပူၼ်ႉၶိင်ႇၶၢဝ်းယၢမ်းမၼ်း လိူဝ်သေၼၼ်ႉၵေႃႈ မီးလွင်ႈဢဝ်ဢွၼ်ႇယိင်း ဢႃႇယုတႅမ်ႇလိူဝ်သေ 18 ပီၼႆႉ မႃးၼင်ႈမႃးႁပ်ႉတွၼ်ႈၶႅၵ်ႇ ႁဵတ်းၸိူင်ႉၼႆၶႃႈၼႃႇ။ ၽိူဝ်ႇဝႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထီႉ 30 ၼၼ်ႉၶႃႈၼေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဝၢင်းၽႅၼ်ၶဝ်ႈတီႈသႅင်ႇၼၼ်ႉၶႃႈၼႃႇ။ မိူဝ်ႈတႄႇမၼ်းၼႆႉ ပိူၼ်ႈၵေႃႈႁဵတ်းဢသင်ပဵၼ် ၶဝ်ႈၵႂႃႇတူၺ်း မိူၼ်ၸိူင်ႉဝႃႈ ပွမ်ႁဵတ်းၵူၼ်းၵႂႃႇဢႅဝ်ႇႁႅဝ်ၵေႃႈ ၵႂႃႇတူၺ်းၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈၵႂႃႇထိုင်ၵႂႃႇႁၼ်ၼႆၵေႃႈ လႆႈႁူပ်ႉထူပ်းႁၼ်ဝႃႈ ပဵၼ်ၸိူင်ႉၼၼ်တႄႉၼႆၶႃႈၼေႃႈ။ သႅင်ႇမူၼ်ႈသိူဝ်းၼႆႉတႄႉၵေႃႈ မီးဝႆႉယူႇတီႈမူႇတီႈ 1 ဢိူင်ႇပႃႇငႄႉ ၸႄႈဝဵင်းပႃႇလႅတ်ႇ ၸႄႈတွၼ်ႈၵဵင်းႁၢႆးၼႆၶႃႈဢေႃႈ။ တီႈသႅင်ႇၶဝ်ၼၼ်ႉၵေႃႈ ပဵၼ်ႁိူၼ်းတိုၵ်းၸၼ်ႉလဵဝ်ၶႃႈ မီးတူႈၶႃႇရႃႇဢူဝ်ႇၵေႇ ႁဵတ်းၼႆၼႃႇ။ ပေႃးယဝ်ႉၵေႃႈ မီးၽိူၼ် မီးတီႈၼင်ႈ တွၼ်ႈတႃႇၵူၼ်းမႃးၼင်ႈမႃးႁၢင်ႈၼႆၵေႃႈ တေမီးယူႇႁူၵ်းၽိူၼ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ မီးႁွင်ႈၶိုၵ်ႉတွၼ်း VIP ၼိုင်ႈႁွင်ႈၼႆၶႃႈ။ ယဝ်ႉၵေႃႈ လႆႈၵူတ်ႇထတ်း ယဝ်ႉၵေႃႈ ယင်းမီးဢၼ်ပဵၼ်ၵူၼ်းမႃးလႄႇမႃးၵိၼ်ယူႇ ႁဵတ်းၸိူင်ႉၼႆ ပိုတ်ႇၽဵင်းၵႂၢမ်းၵၼ် မူၼ်ႈမူၼ်ႈသိူဝ်းသိူဝ်းယူႇ ႁဵတ်းၼႆၼေႃႈ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၼႄတူဝ် ယွၼ်းထတ်းတူၺ်းၼႆၵေႃႈ လႆႈႁူပ်ႉထူပ်းႁၼ် ၵူၼ်းႁဵတ်းၵၢၼ်ၼၢင်းယိင်း တီႈၼၼ်ႈမီးယူႇသၢမ်ၵေႃႉၼႆၶႃႈၼႃႇ။ ဢၼ်ဢႃႇယုတႅမ်ႇလိူဝ်သေ 18 ပီ သွင်ၵေႃႉ၊ ဢႃႇယုတႅမ်ႇသုတ်း 15 ပီ မီးဢႃႇယု 15 ပီ ႁဵတ်းၼႆဢေႃႈ။ ၵမ်းၼႆႉ ထၢမ်ၵႂႃႇထၢမ်မႃးၶႃႈၼေႃႈ ဢၼ်ပဵၼ်ၸဝ်ႈသႅင်ႇၼၼ်ႉ ပဵၼ်ၽူႈၸၢႆး ဢႃႇယုလႆႈ 38 ပီၼႆဢေႃႈ။ ၵေႃႈလႆႈဢဝ်ၽိူၼ်လိၵ်ႈၽိူၼ်လၢႆး ႁဝ်းႁၢင်ႈဝႃႈ ႁဵတ်းၸိူင်ႉၼႆမႃးၼႄ ႁဵတ်းၼႆၶႃႈၼႃႇ။ ၽိူဝ်ႇဝႃႈ ၸဝ်ႈၼႃႈတီႈ ထၢမ်ၵႂႃႇထၢမ်မႃး ထၢမ်မိူၼ်ၸိူင်ႉဝႃႈ ဝႂ်ၶႂၢင်ႉပိုတ်ႇဝႃႈ ႁၢင်ႈဝႃႈ ႁဵတ်းၼႆၼႆၵေႃႈ ဢမ်ႇၸၢင်ႈဢဝ်ဝႂ်မႃးၼႄလႆႈ တင်းသဵင်ႈတင်းမူတ်းၼၼ်ႉၶႃႈၼႃႇၼေႃႈ။ ယွၼ်ႉပိူဝ်ႈဝႃႈ တႃႇတေပိုတ်ႇသႅင်ႇပိုတ်ႇလၢၼ်ႉၼႆႉ မၼ်းၵေႃႈတေလႆႈမီးဝႂ်ဢၼ်ၼၼ်ႉဢၼ်ၼႆႉ ႁဵတ်းၼႆၼေႃႈ။ ၵမ်းၼၼ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပၼ်တၢင်းၽိတ်းဝႃႈ မီးဝႆႉသႅင်ႇမူၼ်ႈသိူဝ်း ဢမ်ႇလႆႈႁပ်ႉၶႂၢင်ႉ ပေႃးယဝ်ႉၵေႃႈ ဢဝ်လုၵ်ႈဢွၼ်ႇ ဢႃႇယုပႆႇတဵမ်ၼႆႉ မႃးႁဵတ်းၵၢၼ် ႁဵတ်းၼႆၼႃႇ။ ၵေႃႈလႆႈဢဝ်တူဝ် သူင်ႇၵႂႃႇသေၵေႃႈၼႆႉ တေထၢမ်လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းသေ တေၶပ်းၶိုင်ပၼ်တၢမ်ႇၵႂႃႇ ၸွမ်းၼင်ႇ မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼင်ႇၼႆၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၼႆႉၵေႃႈ ၶႃႈႁဝ်းလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်သိုဝ်ႇၶၢဝ်ႇထႆးဢွၵ်ႇဝႆႉၼႆၶႃႈၼေႃႈ။ ပဵၼ်ၶၢဝ်ႇငၢဝ်းတၢင်းပွတ်းတွၼ်ႈတီႈ ၵဵင်းႁၢႆးၼႆဢေႃႈ။ မိူဝ်ႈလဵဝ်ၼႆႉ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၶဝ်ႈထတ်းယူႇ လၢႆတီႈလၢႆတၢင်းၶႃႈၼေႃႈ။ ဢမ်ႇဝႃႈတေပဵၼ်ၸွမ်းၵၢတ်ႇ ၸွမ်းသႅင်ႇ ပႃးၸဵမ်သႅင်ႇမူၼ်ႈသိူဝ်း လႄႈၸိူဝ်းၼႆႉၶႃႈၼႃႇ။ ၸွမ်းၼင်ႇတီႈႁဝ်းၶႃႈလႆႈထွမ်ႇၶၢဝ်ႇငၢဝ်းၵႂႃႇဝႃႈ ပိူၼ်ႈတေၶဵင်ႈၶႅင်ထတ်းႁဵတ်းၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇၵဵင်းမႂ်ႇဢွၵ်ႇဝႆႉၶႃႈ။ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ သိုဝ်ႇၶၢဝ်ႇလၢႆလၢႆႁွင်ႈၵၢၼ်ၵေႃႈဢွၵ်ႇဝႆႉၼႆၶႃႈၼေႃႈ။ ပဵၼ်ၶၢဝ်ႇလင်ဝႆႉယူႇၵေႃႈဝႃႈလႆႈၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။